မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ ႁဝ်းဢွၼ်ၵၼ်မႃးၽိုၵ်း လၢႆးလၢတ်ႈၵႂၢမ်းဢင်းၵိတ်ႉႁဝ်း ၸွမ်းၵၼ်ထႅင်ႈၶႃႈၼေႃႈ။ တေမီး rumor has that ယဝ်ႉၵေႃႈ ၽၢႆႇလင်မၼ်းၼႆႉ တေမီး subject လႄႈ verb ၶႃႈၼေႃႈ။ Rumor has that ၼႆႉ ပွင်ႇဝႃႈ ငိၼ်းပိူၼ်ႈဝႃႈတႄႉၼႆၶႃႈၼေႃႈ။ Rumor ၼႆႉမၼ်း ၶၢဝ်ႇလိုဝ်းၶႃႈၼေႃႈ။ မိူၼ်ပိူၼ်ႈဢုပ်ႇ ပိူၼ်ႈလၢတ်ႈ ပိူၼ်ႈသမ်ႉ ပိူၼ်ႈဢုပ်ႇၵၼ်ၼႆ ငိၼ်းပိူၼ်ႈမႃးၸိူင်ႉၼႆၶႃႈၼေႃႈ။ ပွင်ႇဝႃႈ ငိၼ်းပိူၼ်ႈဝႃႈတႄႉၼႆၶႃႈၼေႃႈ။ ၶႃႈပိၼ်ႇဝႃႈၶႃႈၼေႃႈ။ ၶႃႈပိၼ်ႇတီႈၼႆႈၶႃႈၼေႃႈ။ ငိၼ်းပိူၼ်ႈဝႃႈတႄႉၼႆၶႃႈၼေႃႈ။ သင်ဝႃႈၶႂ်ႈတႅမ်ႈ ၶၢဝ်ႇလိုဝ်း ၶၢဝ်ႇလိုဝ်းဝႃႈတႄႉၼႆၵေႃႈလႆႈၶႃႈၼေႃႈ။ ပဵၼ်ၶႃႈၼေႃႈ။ ႁဝ်းၶႃႈမေႃပိၼ်ႇၸိူင်ႉၵေႃႈပိၼ်ႇၶႃႈၼေႃႈ။ တီႈၼႆႈတႄႉ ၶႃႈလႆႈပိၼ်ႇ ငိၼ်းပိူၼ်ႈဝႃႈတႄႉၼႆၶႃႈၼေႃႈ။ မိူၼ်ၸိူင်ႉၵႂၢမ်းတႆးႁဝ်းၶႃႈၼေႃႈ ၵေႃႈဝႃႈ ငိၼ်းပိူၼ်ႈဝႃႈတႄႉ ၶဝ်တေႁဵတ်းၼႆၼႃႇ ၶဝ်တေၵႂႃႇၸိူင်ႉၼႆၼႃႇ ၼႆၶႃႈၼေႃႈ။ ၼၼ်ႉပဵၼ်ၶၢဝ်ႇလိုဝ်းၶႃႈၼေႃႈ။ ၶႂ်ႈၸႂ်ႈတႄႉၵေႃႈတေၸႂ်ႈ ဢမ်ႇၸႂ်ႈၵေႃႈဢမ်ႇၸႂ်ႈၼၼ်ႉၶႃႈၼေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းပိူင်တႅၵ်ႈၶႃႈၼေႃႈ။ Rumor has it that she cheated on him. ငိၼ်းပိူၼ်ႈဝႃႈတႄႉ မၼ်းၼၢင်းလႅၼ်မၼ်းၸၢႆးၼႆ ၼႆၶႃႈၼေႃႈ။ ၼႆၶႃႈၼေႃႈ တေမီး subject လႄႈ verb ၶႃႈၼေႃႈ။ She ၼႆႉပဵၼ် subject ၶႃႈၼေႃႈ။ Cheat ၼႆႉၵေႃႈတေပဵၼ် verb ၶႃႈၼေႃႈ။ ပွင်ႇဝႃႈ မၼ်းၸၢႆးလႅၼ် ဢေႃႈ မၼ်းၼၢင်းလႅၼ်မၼ်းၸၢႆး ၼႆၶႃႈၼေႃႈ။ ငိၼ်းပိူၼ်ႈဝႃႈတႄႉ မၼ်းၼၢင်းလႅၼ်မၼ်းၸၢႆး ၼႆၶႃႈၼေႃႈ။ Rumor has that they are going to get married. ငိၼ်းပိူၼ်ႈဝႃႈတႄႉ ၶဝ်တေၵူပ်ႉၵူႈၵၼ် ၼႆၶႃႈၼေႃႈ။ ၶဝ်တေၵူပ်ႉၵူႈၵၼ်ဝႃႈ ၼႆၶႃႈၼေႃႈ။ Marry ၵူပ်ႉၵူႈၵၼ်ၼေႃႈ တႄႇၼႃႈႁိူၼ်းၶႃႈၼေႃႈ။ Rumor has that you like to paint. ငိၼ်းပိူၼ်ႈဝႃႈတႄႉ မႂ်းလႆႈၸႂ်ၸၼ်ႁၢင်ႈ ၼႆၶႃႈၼေႃႈ။ Paint ၼႆၵေႃႈ ၸၼ်ႁၢင်ႈၶႃႈၼေႃႈ။ Rumor has that he's going to get arrested. ငိၼ်းပိူၼ်ႈဝႃႈတႄႉ မၼ်းၸၢႆးတေလႆႈငိုၼ်းလိူၼ်ၶိုၼ်ႈထႅင်ႈ ၼႆၶႃႈၼေႃႈ။ ပွင်ႇဝႃႈ ပိူၼ်ႈတေၶိုၼ်ႈငိုၼ်းလိူၼ်ပၼ်မၼ်းၸၢႆးၶႃႈၼေႃႈ။ ပွင်ႇဝႃႈ မၼ်းၸၢႆးၼႆႉ တေလႆႈငိုၼ်းလိူၼ်ထႅင်ႈၶႃႈၼေႃႈ။ ထႅင်ႈ လႆႈထႅင်ႈသွင် တေလႆႈငိုၼ်းလိူၼ်ၼမ်ထႅင်ႈ လိူဝ်ၵဝ်ႇၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ Rumor has that your sister got in trouble. ငိၼ်းပိူၼ်ႈဝႃႈတႄႉ ၼွင်ႉယိင်းမႂ်းထူပ်းတၢင်းယၢပ်ႇ ၼႆၶႃႈၼေႃႈ။ Trouble got in trouble ၼႆၵေႃႈ ပေႃးပိၼ်ႇၵႂၢမ်းသိုဝ်ႈသိုဝ်ႈၵေႃႈ ဢဝ်တၢင်းယၢပ်ႇၶႃႈၼေႃႈ။ ပွင်ႇဝႃႈ ထူပ်းတၢင်းယၢပ်ႇၶႃႈၼေႃႈ၊ မီးတၢင်းယၢပ်ႇၽိုတ်ႇၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ တေမီးၵႃႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈ။